ၵေႃႈလႆႈမိူဝ်းတူၺ်းပီႈဢၢႆႈလႄႈတင်းၼွင်ႉၵဝ်ၼႃႇ၊ ၵေႃႈမိူဝ်းၸၢမ်းၸႂ်ၵဝ်။ မိူဝ်ႈလဵဝ်ၵေႃႈလႆႈလီလႆႈပဵၼ်ၼႃႇ၊ ၶႂ်ႈတေပဵၼ်ၸိူင်ႉႁိုဝ်ၵမ်းၼႆႉ။ ဢေႃႈ တီႈၵေႃႈဝႃႈ လႆႈၵႃႈ လႆႈၵႃႈ၊ တေမႃးယိမ်ငိုၼ်းၼႃႇ။ တွၼ်ႈလႅၼ်မႃးလႃႈ ၶႂ်ႈယိမ်ၵႃႈၵေႃႈလႆႈဢႃႈ။ ဢေႃႈ ပီႈဢၢႆႈ ထၢမ်မၼ်းလႄႈဢေႃႈ။ ဢေႃႈ မႃးလုၵ်ႉလႃႈမႃးၼႆႉၶႃႈ။ ၶႃႈလုၵ်ႉ ဝဵင်းမႃးဢေႃႈ။ ဢေႃႈ မႃးယဝ်ႉၶႃႈ။ ပီႈဢၢႆႈ မႃးၼင်ႈၶႃႈ ၶႃႈလႃႈ မႃးလႄႇပီႈဢၢႆႈၼႃႇ။ ယႃႇပေၼင်ႈၼႆႉ ယႃႇပေၼင်ႈၼႆႉ ၼင်ႈတႃႉၼႆႉ ၼင်ႈတႃႉၼႆႉ။ ဢေႃႈ။ မၼ်းပဵၼ်ႁိုဝ်လႃႇၼႆႉ မႂ်းသႂ်ႇၶူဝ်းၸိူင်ႉၼႆ မႃးလႄႇၵဝ်ၼႆႉ။ ပေႃးမီးငိုၼ်းယႃ မိူဝ်ႈလဵဝ်တႄႉ ယႃလႆႈၼႆၶႃႈဝႃႈ။ ဢေႃႈ ငိုၼ်းၵဝ်ယင်းမီး ပေႃးၵဝ်ပၼ်မႂ်းယိမ်ၵႂႃႇၵမ်း ပီႈလူးသူလႃႇၵဝ်ဢေႃႈ။ ဢေႃႈ ၼွင်ႉယိင်း။ ဢဝ်ငိုၼ်းၼၼ်ႉ ႁႂ်ႈၵဵပ်းဝႆႉပၼ်ယၢႆးႁဝ်းၸႂ်ႉၵွၼ်ႇလႄႈ ပႃးၼၼ်ႉ။ ဢဝ်ပၼ်ၸႂ်ႉလႄႈ ပႃးၼၼ်ႉ ႁႃးၵွင်ႈပႆႇလူဝ်ႇၸႂ်ႉမၼ်းလူး။ ၵေႃႈလႆႈမိူဝ်းတူၺ်းပီႈဢၢႆႈလႄႈတင်းၼွင်ႉၵဝ်ၼႃႇ၊ ၵေႃႈမိူဝ်းၸၢမ်းၸႂ်ၵဝ်။ မိူဝ်ႈလဵဝ်ၵေႃႈလႆႈလီလႆႈပဵၼ်ၼႃႇ၊ ၶႂ်ႈတေပဵၼ်ၸိူင်ႉႁိုဝ်ၵမ်းၼႆႉ။ လုၵ်ႈၼွင်ႉၼႆႉၵေႃႈ မႃးသူင်ႇၵဝ်ၵေႃႈ မိူဝ်းၶိုၼ်းၵမ်းလဵဝ်ၼႃႇ၊ ၵႃႈတီႈၶူင်းၵၢၼ်သုၵ်ႉသၵ်ႉၼႃႇၼႆႉၼႃႇ၊ မိူဝ်းၸၢမ်းလူးဝႃႈ။ ဢေႃႈ တီႈၵေႃႈဝႃႈ လႆႈၵႃႈ လႆႈၵႃႈ၊ တေမႃးယိမ်ငိုၼ်းၼႃႇ။ တွၼ်ႈလႅၼ်မႃးလႃႈ ၶႂ်ႈယိမ်ၵႃႈၵေႃႈလႆႈဢႃႈ၊ လၢႆလၢၼ်ႉၵေႃႈ ႁႃးပၼ်ဢႃႈ။ လႆႈ လႆႈ ၵမ်းႁႃးတေဢူၼ်းပၼ်ၵူၺ်း၊ ပဵၼ်သင် တီႈၵေႃႈ ဝႆႉၸႂ်ႁႃးလႃႈ၊ လဵဝ်ႁႃးတေဢူၼ်းပၼ်။ ၵမ်းတေဢူၼ်းပၼ်။ ဢေႃႈ ပီႈဢၢႆႈ ထၢမ်မၼ်းလႄႈဢေႃႈ။ ဢေႃႈ မႂ်းလုၵ်ႉလႂ်မႃးၼႆႉႁႃႉ။ ၶႃႈလုၵ်ႉဝဵင်းမႃးဢေႃႈ။ ဢေႃႈ မႃးယဝ်ႉႁႃႉ။ တေမႃးလႄႇပီႈဢၢႆႈၼႃႇ ႁၼ်ပီႈဢၢႆႈႁိုဝ်လူး ၽၢၵ်ႇႁိူၼ်းၵႂႃႇ ၵေႃႈလႆႈလၢႆပီဢႃႈ မႃးတူၺ်းဝႃႈ ပီႈဢၢႆႈႁဝ်း ယိၼ်းယူႇပဵၼ်ၸိူင်ႉႁိုဝ်ၸိူင်ႉၼၼ်ၶႃႈၼႃႇ။ ဢေႃႈ ဢမ်ႇလူဝ်ႇမႆႈၸႂ်တႃႇႁဝ်းလူး၊ မႆႈၸႂ်တႃႇတူဝ်မႂ်းၵွၼ်ႇၼႃႇ။ တူဝ်မႂ်းသႂ်ႇၶူဝ်းၸိူင်ႉၼႆၼႆႉ။ ပီႈဢၢႆႈ ဝၼ်းၼၼ်ႉ ၶႃႈႁႃလႃႇ မႃးလႄႇပီႈဢၢႆႈၼႃႇ။ ယႃႇပေၼင်ႈၼႆႉ ယႃႇပေၼင်ႈၼႆႉ ၼင်ႈတႃႉၼႆႉ ၼင်ႈတႃႉၼႆႉ။ ဢေႃႈ။ မၼ်းပဵၼ်ႁိုဝ်လႃႇၼႆႉ မႂ်းသႂ်ႇၶူဝ်းၸိူင်ႉၼႆ မႃးလႄႇၵဝ်ၼႆႉ။ ဢေႃႈ ၶႃႈပဵၼ်တၢင်းပဵၼ်ၼေႃႈ။ တၢင်းပဵၼ်သင်လႃႇ။ ၶႃႈပဵၼ်ၵဵၼ်ႇသႃႇ ပီႈဢၢႆႈႁဝ်း မေႃဝႃႈ ၶႃႈလုၵ်ႉၵႂႃႇၵႅတ်ႈမႃး မိူဝ်ႈဝူင်ႈဝၼ်းၼၼ်ႉၼႆႉ။ ဢေႃႈ ၵေႃႈၼၼ်ႉလီလႃႇ။ ပေႃးမီးငိုၼ်းယႃ မိူဝ်ႈလဵဝ်တႄႉ ယႃလႆႈၼႆၶႃႈဝႃႈ။ ဢေႃႈ ငိုၼ်းၵေႃႈယင်းမီး ပေႃးၵဝ်ပၼ်မႂ်းယိမ်ၵႂႃႇၵမ်း ပီႈလူးသူလႃႇၵေႃႈ ဢေႃႈ။ ႁဝ်းပဵၼ်ပီႈၼွင်ႉၵၼ်လူး ပီႈဢၢႆႈ၊ ပဵၼ်ပီႈၼွင်ႉတႄႉတႄႉၵၼ်ၶႃႈလူး။ ငိုၼ်းထွင်းၼႆႉမၼ်း ငိုၼ်းၶမ်းႁၢင်ႈသီႇၼႆႉ မၼ်းပဵၼ်ပီႈၼွင်ႉၵၼ်။ ပေႃးပီႈၼၢင်းပီႈလူးသူမႃး ပေႃးမႃးလႃႇၵဝ်ၵမ်း မႂ်းလူဝ်ႇၵႂႃႇဝႆးဝႆး မႂ်းၵမ်ႉၸၢင်ႈၸွႆႈမႃး။ ပေႃးၼၼ် ပီႈဢၢႆႈႁဝ်း တေႁႂ်ႈၶႃႈတၢႆၼႆၵႃႈ။ တၢႆၵေႃႈ သူႇလီတၢႆၵေႃႈတၢႆဢႃႈၵႃႈ ဢမ်ႇၸၢင်ႈၸွႆႈလိူဝ်ဢႃႈ။ တွင်းဝႆႉ ပေႃးၼၼ်ၵေႃႈ ပီႈဢၢႆႈႁၼ်ၸိူင်ႉၼႆ။ ၼွင်ႉယိင်း။ ဢေႃႈ ၸဝ်ႈ လုၵ်ႈပဵၼ်လႂ်မႃးၵႂႃႇၼႆႉ ၶႃႈၵေႃႈ တိုၵ်ႉၸႃႉဢဝ်ငိုၼ်းပၼ်ၸွႆႈ ၼႂ်းဝဵင်းဢေႃႈ မႃးလၢတ်ႈၵေႃႈ ၶႃႈၵေႃႈ ၶႃႈၸႂ်ၸႂ်ၶႃႈၼေႃႈ။ ပီႈၵေႃႈ ၼႃႈၵၢၼ်ပီႈၵေႃႈလီ ပီၼႆႉ။ ဢေႃႈ။ ၵၢၼ်ၵေႃႈလီ မႃးလီၼွင်ႉၶႃႈၼႆႉၼႃႇ။ ဢေႃႈ ၶႃႈၵေႃႈ ၸႂ်သူင်ၸႂ် ၵေႃႈၼၼ်ႉၼႃႇ ၶႃႈၵေႃႈ ၸႂ်ဢဝ်ငိုၼ်းပၼ်ၸွႆႈဢေႃႈ။ ၸိူင်ႉၼၼ် ၸိူင်ႉႁိုဝ်ဢမ်ႇႁူႉဢႃႈ။ မိူဝ်ႈလဵဝ် ၼႃႈၵၢၼ်ၵေႃႈ ဢမ်ႇပေႃးၶႅမ်ႉ ပီႈၵေႃႈ မႃးလႄႇတူၺ်းၼၼ်ႉၼႃႇ။ ဢေႃႈ တႄႉ ၶိုၼ်းၵေႃႈ ဢမ်ႇပေႃးႁႃငိုၼ်းလႆႈလီၶႃႈႁႃႉ ပီႈဢၢႆႈ။ လႆႈလီၵႂႃႇၼေႃႈ မိူဝ်ႈလၢႆပီပူၼ်ႉမႃးတႄႉ တူၺ်းမိူဝ်ႈလဵဝ်ၼႆႉ မၼ်းဢမ်ႇပေႃးၶႂ်ႈၶႅမ်ႉဢႃႈ ၼွင်ႉႁႂ်ႈႁူႉ တႄႉဝႃႈ ပီႈၵေႃႈ မီးတၢင်းပဵၼ်ႁႂ်ႈၼႆဢႃႈ။ ၸွင်ႇႁဝ်းပဵၼ်သင် ပဵၼ်တၢင်းပဵၼ်သင်ၶႃႈလႃႇ။ ပဵၼ်ၵဵၼ်ႇသႃႇဝႃႈ ၼွင်ႉႁႂ်ႈႁူႉ၊ မၼ်းပဵၼ်ၵဵၼ်ႇသႃႇဝႃႈ၊ ပဵၼ်ပေႃႈၵမ်ႉတၢင်းဝႃႈ ၼွင်ႉႁႂ်ႈႁူႉ။ ၸွင်ႇတေႁႃယႃၶႅၼ်းလႆႈၶႃႈ ပီႈဢၢႆႈၶႃႈ။ မေႃၶဝ်ဝႃႈတႄႉ မၼ်းၶႅၼ်းလႆႈယူႇၼႆဝႃႈ၊ ပေႃးဝႃႈပဵၼ်ပေႃႈၵမ်ႉတၢင်းၵေႃႈတႄႉၼႃႇ။ ၵူၺ်းၵႃႈ ပီႈဢၢႆႈဢမ်ႇမီးငိုၼ်းဢဝ် ၼွင်ႉႁႂ်ႈႁူႉ။ ၶႃႈတႄႉၵေႃႈ မီးဝႆႉဢိတ်းဢွၼ်ႇၶႃႈပီႈ၊ ၵေႃႈၼႃႇ ၶႃႈတႄႉၵေႃႈ မီးၼမ်ၼမ်ၶႃႈၼႃႇ။ ၵေႃႈၼၼ်ႉ ယႃႇႁႂ်ႈဢဝ်ငိုၼ်းမႃးလႆႈၵေႃႈ ယႃႇႁႂ်ႈၵေႃႈ။ ၵဵင်ႇၸႂ်ၶိုၼ်ႈၵွၼ်ႇယဝ်ႉ။ သူၵၢၼ်ႁႃမႃး တေႃႇတေႃႇတေလႆႈငိုၼ်းႁႂ်ႈၼႆ။ ယဝ်ႉ ၼွင်ႉၶႂ်ႈလူးၵႂႃႇလႂ်လႃႇ။ ဢေႃႈ ၵႂႃႇႁဵတ်းၵၢၼ်ၼေႃႈၼႃႇ။ ၵႂႃႇႁဵတ်းၵၢၼ်ၼေႃႈ၊ ႁဵတ်းၵၢၼ်ႁႃၼႃႇ။ ႁဵတ်းၵၢၼ်တႃးသီၵူၺ်းၼႆဢေႃႈ။ ဢူဝ်ႈ ႁဵတ်းၵၢၼ်တႃးသီၼေႃႈ။ ဢေႃႈ။ ဢူဝ်ႈ တဵမ်ပီလႆႈဢေႃႈ တုၵ်ႉႁဵတ်းၵၢၼ်တႃးသီၵူၺ်းတႄႉႁႃႉ။ ဢေႃႈ ၵေႃႈႁႃႉ ၸႂ်ႁဵတ်းၵၢၼ်ၼေႃႈၸႂ်ႈ။ ဢူဝ်ႈ ၶႃႈၵေႃႈ ၵိၼ်ၵေႃႈ ၸႂ်ႉၵၢၼ်ဢေႃႈ။ ဢူဝ်ႈ လႆႈဝႃႈၵႄႈလႆႈၼေႃႈ။ ၵမ်းၼႆႉမႃးဢေႃႈၼႆႉ။ ၵမ်းၼႆႉၵေႃႈမႃးဢေႃႈ။ ပေႃးလၢတ်ႈယဝ်ႉၵေႃႈ မႃးၵမ်းလဵဝ်ၶႃႈၼႃႈ။ ဢေႃႈ ၸႂ်ႈ မႃးလႄႇၵႃႈ။ မႃးလႄႇ မႃးလႄႇၶိုၼ်းၼႆၵႃႈ။ ဢေႃႈ ၵေႃႈ ၵႂႃႇႁဵတ်းၵၢၼ်တႃးသီမႃးၼႃႇၼႃႇ။ ဢေႃႈ ၸႂ်ႈ ႁဵတ်းၵၢၼ်တႃးသီဢေႃႈ။ ဢေႃႈ ႁဵတ်းၵၢၼ်တႃးသီၼႆႉ လႆႈဝၼ်းၵႃႈႁိုဝ်။ ၵၢၼ်တႃးသီၼႆႉ ၵေႃႈလႆႈၼမ်ၼႃႇ လႆႈပေႃးၵိၼ် ပေႃးၸႂ်ႉ ပေႃးၸၢႆႇ ပေႃးလဵင်ႉၼႃႈႁိူၼ်း ဢိတ်းဢွတ်းၵူၺ်းဢေႃႈ။ လီလႄႈ ၵဝ်ၼႆႉ ၵဝ်လႆႈလွတ်ႈႁႃႉ ဢမ်ႇႁူႉၼႃႇ။ ဢေႃႈ ပဵၼ်ၼင်ႇၶႃႈ။ ပဵၼ်တၢင်းပဵၼ် ၵိၼ်ၶႃႈ ဢၼ်ဝႃႈ။ ဢေႃႈ ၸွင်ႇတေယႃလႆႈၶႃႈ။ ယႃလႆႈၵွၼ်ႇၼႃႇ မေႃၶဝ်ဝႃႈတႄႉ မၼ်းပႆႇပေႃးပဵၼ်ႁႅင်းတႄႉတႄႉဝႃႈ ပေႃးမီးငိုၼ်းႁႂ်ႈယႃ မိူဝ်ႈလဵဝ်တႄႉ ၵူၺ်းမိူဝ်ႈလဵဝ် ၼႃႈၵၢၼ်ပီႈႁမ်ႉလဵဝ် တီႈဝဵင်းဝဵင်းပုၼ်ႉ။ ဢဝ်ငိုၼ်းၼၼ်ႉ ႁဝ်းၵဵပ်းဝႆႉပၼ်ယၢႆးႁဝ်းၸႂ်ႉၵွၼ်ႇလႄႈ ပႃးၼၼ်ႉ။ ဢဝ်ပၼ်ၸႂ်ႉလႄႈ ပႃးၼၼ်ႉ ႁဝ်းၵေႃႈပႆႇလူဝ်ႇၸႂ်ႉမၼ်းလူး။ မိူဝ်ႈမႃးလႄႈ ပႃးၼၼ်ႉ။ ပီႈဢမ်ႇၵဵင်ႇၸႂ်ၶိူဝ်ၸွမ်းၵေႃႉၵွၼ်ႇၼႃႇ။ ဢမ်ႇၵဵင်ႇၸႂ် ႁဝ်းတေမိူဝ်ႈမႃးၵူၺ်း။ ၼႆႉ လႆႈဝႃႈမီးၼမ်ႉၸႂ်လီတႄႉဝႃႈ။ ဢေႃႈ ဢေႃႈ ၸွႆႈၵၼ် ၸွႆႈၵၼ် ၵေႃႈၸွႆႈၵၼ်ၼႃႇ တႄႉ ပဵၼ်ပီႈၼွင်ႉၵၼ်ၼႃႇၶႃႈၼႃႇ။ ယၢႆး ဢဝ်ပၼ်ယွတ်ႈယႃတူဝ်ၵွၼ်ႇ ငိုၼ်းၼႂ်းမီး 500,000 ၼေႃႈ။ ဢဝ်ၵဵပ်းဝႆႉၵေႃႈ မီးယူႇ 500,000 ဢဝ်ၸႂ်ႉၵွၼ်ႇၵေႃႈလႆႈ။ မၢႆလပ်း 08 တူဝ်။ 08 တူဝ်။ ဢေႃႈ။ ဢၼ်ၼၼ်ႉၵေႃႈၼႆႉ တင်းၼွင်ႉယိင်းၵၼ်ၼႆႉၼေႃႈ မိူၼ်ပီႈဢၢႆႈ ဢဝ်မိူဝ်ႈၵႆႈႁိတ်း မၼ်းဝႃႈႁႂ်ႈၵဝ်တၢႆဢဝ်ၼႆႉ မၼ်းဝႃႈၼႃႇ။ ၸႂ်လူင်ၼႆႉ မီးၶႃႈလူင်ၼႆႉ။ ၼၼ်ႉၼႃႇ ပေႃးမီးၶိူဝ်းလႆႈၼႃႇ ၼႆႉၼႆႉၵေႃႈ ၵမ်းဢဝ် လႆႈလၢတ်ႈ ပဵၼ်ၸႂ် ၵဵပ်းဝႆႉၵွၼ်ႇၼႃႇ ၸႂ်ႈ လႆႈလၢတ်ႈၼႄၶိူဝ်းလွင်ႈတႄႉ ၵေႃႈပဵၼ်လွင်ႈပဵၼ်ႁၢင်ႈလူး။ ၵေႃႈမႃးၸၢမ်းၸႂ်ၶိူဝ်းဢႃႈ။ ပေႃးဝႃႈ မိူဝ်ႈၵႆႈမိူဝ်းႁႃပီႈဢၢႆႈလူင်ႁဝ်း ပီႈဢၢႆႈလူင်ႁဝ်းၼႆႉ မၼ်းၸွႆႈပီႈဢိတ်း။ ၵေႃႈမႃးၸၢမ်းၸႂ်ၶိူဝ်းၼႃႇ။ ဢေႃႈ လဵဝ် ၸႅင်ႈပဵၼ်ဢၼ်တႄႉၶႃႈၼေႃႈ။ ပဵၼ်ႁႃႉ ပဵၼ်ႁႃႉ ပီႈယူႇလီ ဢူဝ်ႈ ယူႇလီၵိၼ်ဝၢၼ်ၼႃႇ ၼွင်ႉၼႃႇ။ ယဝ်ႉပီႈလၢတ်ႈၼႄၶိူဝ်းလွင်ႈတႄႉ ပီႈၵႂႃႇႁဵတ်းၵၢၼ်ၼႂ်းဝဵင်း 4-5 ပီမႃးၼႆႉ ပီႈဢွင်ႇမၢၼ် ယဝ်ႉပီႈပိုတ်ႇၶွမ်ႇပၼီႇ ႁိုဝ်ဝႃႈႁူင်းၵၢၼ်ပီႈဝႆႉ ပီႈလႆႈႁွင်ႉၶိူဝ်းမိူဝ်းယူႇ ၸွမ်းတီႈၼႂ်းဝဵင်း။ ဢေႃႈ ႁၢင်ႈၸႂ်လႄႈ ႁဵတ်းၵၢၼ်ၼၼ်ႉၶႃႈလႃႇ။ မိူဝ်းႁဵတ်းပဵၼ်ၼွင်ႉၵူၺ်ႈ ၵူၺ်းၵႃႈလဵဝ် မိူဝ်းႁဵတ်းပဵၼ်ၽူႈၸတ်းၵၢၼ် ၼွင်ႉယိင်းပီႈၵေႃႈ မိူဝ်းႁဵတ်းပဵၼ်ၽူႈၸတ်းၵၢၼ်မိူၼ်ၵၼ် သွင်ၵေႃႉလႄႈ ၵႂႃႇႁဵတ်းၶူဝ်းၶဵဝ်မၼ်းၵေႃႈ မိူဝ်းယူႇၸွမ်းပီႈၼႂ်းဝဵင်း ပၼ်ပီႈဢၢႆႈယူႇတီႈၼႆႈၵေႃႉလဵဝ်။ ဢေႃႈၶႃႈ။ ၶႃႈ။